မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆ ၸိုင်ႈတႆး တင်းသဵင်ႈ။ ၼႂ်းဝၼ်းထီႉ 17 လိူၼ်ထူၼ်ႈ 4 2020 ၶႃႈ၊ ပီတႆးၶႃႈ 2114 ၼီႈ၊ မိူဝ်ႈၼႆႉ ဝၼ်းသုၵ်းၼႆႉၼေႃႈ၊ ၶၢဝ်းယၢမ်း 10 မူင်း 45 ၼႃးထီးၶႃႈ။ မႃးႁူပ်ႉမႃးၺႃးၵၼ် ၼႂ်းတၢင်းၶၢဝ်ႇ ၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉၵေႃႈ လၢႆးၵၢၼ် ပုၵ်ႉတူၺ်းတိုၼ်ႇၼႆႉၼေႃႈ ပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၼႆႉၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶၢဝ်ႇဢွၼ်တၢင်းသုတ်းၼႆႉၼေႃႈ ၵေႃႈပဵၼ်ၶၢဝ်ႇ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် လႄႈ သိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ်ထႅင်ႈၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 17 လိူၼ်ထူၼ်ႈ 4 2020 ၶႃႈ၊ လိူၼ်ႁႃႈလွင်ႈ 10 ၶမ်ႈ ပီတႆး 2114 ၼီႈ၊ သိုၵ်းမၢၼ်ႈ တပ်ႉ ၶလယ 222 ၼႆႉၼေႃႈ ပိုတ်ႇၼႃႈသိုၵ်း ပိုတ်းယိုဝ်း တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၼႂ်းၸႄႈဝဵင်းႁူမ်ႈမႃးလၢင်းၼႆႉၼေႃႈ တိူင်းၸႄႈၵႅင်းၼႆႉၼေႃႈ။ သိုဝ်ႇၶၢဝ်ႇတႆးလႅင် တႅမ်ႈၵႂႃႇဝႃႈ မိူဝ်ႈယၢမ်းႁူဝ်ၶမ်ႈ မွၵ်ႈ 5 မူင်းၼၼ်ႉ သိုၵ်းမၢၼ်ႈ တပ်ႉ ၶလယ 222 ၽႄႁဵတ်းသၢမ်ငႃးသိုၵ်းသေ ၶိုၼ်ႈလေႃႇတိုၵ်း တပ်ႉပၢင်သဝ်း တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ဢၼ်မီးဝႆႉ ၼႂ်းပိုၼ်ႉတီႈ ၶျွင်းၵျီး ၸႄႈဝဵင်းႁူမ်ႈမၢၵ်ႇလၢင်း လႄႈ သွင်ၽၢႆႇ လႆႈပဵၼ်ပၢင်တိုၵ်းၵၼ် ႁိုင်ဝႆႉဝႃႈၼႆ။ ၵဵဝ်ႇၵပ်းလူၺ်ႈ လွင်ႈပၢင်တိုၵ်းၼႆႉသေ ဢမ်ႇလႆႈႁူႉၸွမ်း လွင်ႈတူၵ်းသုမ်း လႄႈ လွင်ႈမၢတ်ႇၸဵပ်း လွင်ႈလူႉတၢႆ သွင်ၽၢႆႇသင်။ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၼႆႉ ပဵၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လႄႈ ဢမ်ႇပႆႇလႆႈလူင်းလၢႆးမိုဝ်း လိၵ်ႈႁူမ်ႈမၢႆ NCA ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈ လွင်ႈပၢင်တိုၵ်းၼႆႉၼေႃႈ ၼႂ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇထိူတ်ႇဢမ်ႇဝၢႆးၼႆႉၼေႃႈ ပဵၼ်တီႈၼိုင်ႈယဝ်ႉ ၵႂႃႇတီႈၼိုင်ႈယူႇ ၵူႈမိုဝ်ႉၵူႈဝၼ်းၼႆႉၼေႃႈ။ ဢၼ်ၼႆႉၵေႃႈ လႆႈႁၼ်ဝႃႈ သိုၵ်းလူင်ပွင်ၸိုင်ႈမၢၼ်ႈ ၶိုင်ၵူႈလၢႆးလၢႆး ၵူႈပၢႆးပၢႆးၶႃႈ ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ။ ၼင်ႇႁိုဝ် ၶဝ်ပေႃးတေၽဵဝ်ႈမွႆႈလႆႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း တီႈမီးယူႇၼႂ်းမိူင်းသၼ်လွႆၸိုင်ႈတႆးၼႆႉ ၶဝ်ၵေႃႈၶတ်းၸႂ်တႄႉတႄႉဝႃႈဝႃႈၼႆႉၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး လႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ ႁႂ်ႈပွင်ႇၸႂ်ႁင်းၽႂ်ႁင်းမၼ်းသေလႄႈ ႁဝ်းၶႃႈမႃးႁူမ်ႈႁွမ်း ႁူမ်ႈမိုဝ်းၵၼ်ၼႆႉၼေႃႈ ႁႂ်ႈပေႃးပဵၼ်ဢၼ်ၼိုင်ႈဢၼ်လဵဝ်ၵၼ်သေလႄႈ လုၵ်ႉၶိုၼ်ႈမႃးတေႃႇသူႈၵႂႃႇၸွမ်းၵၼ်ၶႃႈ။ ဢမ်ႇဝႃႈတေပဵၼ် တပ်ႉသိုၵ်းႁဝ်းၶႃႈ တီႈမီးယူႇၼႂ်းမိူင်းသၼ်လွႆၸိုင်ႈတႆး ၵူႈၸၢဝ်းၶိူဝ်း ႁႂ်ႈမႃးႁူမ်ႈမိုဝ်းၵၼ်သေလႄႈ တိုၵ်းတေႃးၽူႈၶဵၼ်ႁဝ်းၶႃႈ ႁႂ်ႈပေႃးဢွၵ်ႇၵႂႃႇၼႂ်းမိူင်းသၼ်လွႆၸိုင်ႈတႆးႁႂ်ႈလႆႈၼႆႉၼေႃႈ။ ဢမ်ႇဝႃႈတေပဵၼ် ပေႃႈမႄႈၵူၼ်းမိူင်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးၶႃႈ ၵူႈၸၢဝ်းၶိူဝ်းၼႆႉၵေႃႈ လူဝ်ႇလႆႈႁူမ်ႈႁွမ်း ႁႂ်ႈပေႃးပဵၼ်ဢၼ်ၼိုင်ႈဢၼ်လဵဝ်ၵၼ်သေလႄႈ ႁဝ်းၶႃႈ ဢွၼ်ၵၼ်မႃး တိုၵ်းတေႃးၽူႈၶဵၼ် ၵူႈလၢႆးလၢႆး ၵူႈပၢႆးပၢႆး ၸွင်ႇတေပေႉလႆႈႁႃႉ။ ၸွႆႈၵၼ်ၵိၼ်ၸွင်ႇဝၢၼ် ၸွႆႈၵၼ်ႁၢမ်ၸွင်ႇမဝ် ၸွႆႈၵၼ်ဢဝ်ၸွင်ႇလႆႈၼႆႉၼေႃႈ။ သင်ဝႃႈႁဝ်းၶႃႈ ဢမ်ႇၸွႆႈၵၼ်လႄႈ ဢမ်ႇႁူမ်ႈႁွမ်းပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼႆႉၼေႃႈ ႁဝ်းၶႃႈတေဢမ်ႇတိုၵ်းပေႉၽူႈၶဵၼ် လႄႈ တေဢမ်ႇလိုပ်ႈၽူႈၶဵၼ် ဢွၵ်ႇၵႂႃႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈလႆႈႁႃႉၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈ လူဝ်ႇလႆႈၽွမ်ႉႁူမ်ႈၵၼ်သေလႄႈ တိုၵ်းတေႃးၽူႈၶဵၼ် ႁႂ်ႈဢွၵ်ႇၵႂႃႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၶၼ်ၶၼ်ၽႂ်းၽႂ်းၼႆႉၼေႃႈ။ ႁဝ်းၶႃႈယႃႇပႂ်ႉၶိင်ႇပႂ်ႉယၢမ်း ၶၢဝ်းယၢမ်းၼၼ်ႉၼႆႉ ဢမ်ႇပႂ်ႉႁဝ်းၶႃႈယဝ်ႉၼႆႉၼေႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ ဢေႃႈၶႃႈ သိုပ်ႇသေလႆႈၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ၸွမ်ၸိုင်ႈ ဢူးဝိၼ်းမိၼ်ႉ ၼႆႉၼေႃႈ ဢဝ်လိၵ်ႈပိုၼ်ၽၢဝ်ႇ ၼႆႉၼေႃႈ ပွႆႇပၼ်ၵူၼ်းတူၵ်းၶွၵ်ႈ 24,983 ၵေႃႉ ၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 17 လိူၼ်ထူၼ်ႈ 4 2020 ၶႃႈ လိူၼ်ႁၢင်လွင်ႈ 10 ၶမ်ႈ ပီတႆး 2114 ၼီႈ ၸွမ်ၸိုင်ႈ ဢူးဝိၼ်းမိၼ်ႉ ၼေႃႈ ဢွၵ်ႇလိၵ်ႈပိုၼ်ၽၢဝ်ႇ ပွႆႇပၼ်ၵူၼ်းတူၵ်းၶွၵ်ႈ တႃႇ 24,896 ၵေႃႉ ဢၼ်မီးၼႂ်းၶွၵ်ႈပွတ်းပိုၼ်ႉ မိူင်းႁူမ်ႈတုမ် လႄႈ ၼွၵ်ႈမိူင်း ဢၼ်မႃးတူၵ်းၶွၵ်ႈဝႆႉယူႇ ၼႂ်းမိူင်းႁူမ်ႈတုမ် တႃႇ 87 ၵေႃႉ ႁူမ်ႈတင်းမူတ်း 24,983 ၵေႃႉ ဝႃႈၼႆ။ ၼႂ်းလိၵ်ႈပိုၼ်ၽၢဝ်ႇ ၸွမ်ၸိုင်ႈၼၼ်ႉ လၢတ်ႈဝႆႉဝႃႈ ၸွမ်းၼင်ႇ ႁႂ်ႈပဵၼ်တီႈမၢႆတွင်း ၽွင်းပီမႂ်ႇသၢင်းၵျၢၼ်ႇ လႄႈ သင်ပီမႂ်ႇမၢၼ်ႈ ႁႂ်ႈၵူႈမိူင်း လႆႈၵတ်းတူဝ်ယဵၼ်ၸႂ် ႁႂ်ႈပဵၼ်လွင်ႈ ၵူၼ်းတေႃႇၵူၼ်း ဢီးလူတူၺ်းထိုင်ၼိူဝ်ၵၼ် ဢိၵ်ႇတင်းႁႂ်ႈပဵၼ်လွင်ႈတူၺ်းထိုင် လွင်ႈၵပ်းသိုပ်ႇၵပ်းသၢၼ် မိူင်းတေႃႇမိူင်းၼႆသေ ၸွမ်းၼင်ႇမၢႆမီႈ ပိူင်ငဝ်ႈပိုင်းမိူင်း မၢတ်ႉတႃႇ 204 မၢတ်ႉတႃႇ ၽႄၵႃႉမီးၼၼ်ႉၼႃႇ ၸွမ်ၸိုင်ႈ ၸင်ႇလႆႈပွႆႇပၼ်ၵူၼ်းတူၵ်းၶွၵ်ႈ ဢၼ်မီးၼႂ်းၶွၵ်ႈပတ်းပုၼ်ႉ မိူင်းႁူမ်ႈတုမ် တႃႇ 24,896 ၵေႃႉ လႄႈ ၵူၼ်းၼွၵ်ႈမိူင်း ဢၼ်မႃးတူၵ်းၶွၵ်ႈဝႆႉယူႇတီႈ ၼႂ်းမိူင်းႁူမ်ႈတုမ် တႃႇ 87 ၵေႃႉ ဝႃႈၼႆၼႆႉၼေႃႈ။ ၼွၵ်ႈလိူဝ်သေၼၼ်ႉၼႃႇ ၵူၼ်းဢၼ်ပူၼ်ႉပႅၼ်မၢႆမီႈ လႄႈ လွင်ႈၺႃးတၢမ်ႇတၢင်းၽိတ်း မိူဝ်ႈပႆႇႁိုင်ဝၼ်းထီႉ 17 ပူၼ်ႉမႃး လိူၼ် 5 လွင်ႈ 10 ၶမ်ႈ ပီတႆး 2114 ၼႆႉ ပေႃးၼႆၸိုင် ၵူၼ်းတူၵ်းၶွၵ်ႈ မီးတၢင်းၽိတ်း တၢမ်ႇတၢႆ တေၶိုၼ်းလူတ်းယွမ်းပၼ် ႁႂ်ႈတူၵ်းၶွၵ်ႈတေႃႇၸူဝ်ႈ။ ၵူၼ်းမီးတၢင်းၽိတ်း တူၵ်းၶွၵ်ႈတေႃႇၸူဝ်ႈ တေလႆႈၶိုၼ်းလူတ်းယွမ်းပၼ် ႁႂ်ႈတူၵ်းၶွၵ်ႈ 40 ပီ။ ၵူၼ်းမီးတၢင်းၽိတ်း တူၵ်းၶွၵ်ႈ 40 ပီ ၶိုၼ်ႈၼိူဝ် တေလူတ်းယွမ်းပၼ် ႁႂ်ႈတူၵ်းၶွၵ်ႈ 40 ပီ လႄႈ ၵူၼ်းဢၼ်မီးတၢင်းၽိတ်း တူၵ်းၶွၵ်ႈ 40 ပီ လူင်းတႂ်ႈသမ်ႉ တေလူတ်းယွမ်းပၼ် ၼႂ်းတၢမ်ႇတၢင်းၽိတ်း တူၵ်းၶွၵ်ႈ တႃႇသီႇပုၼ်ႈ ၼိုင်ႈပုၼ်ႈ ၼႆယဝ်ႉ။ ၼႂ်းလိၵ်ႈပိုၼ်ၽၢဝ်ႇ ၸွမ်ၸိုင်ႈ ဢူးဝိၼ်းမိၼ်ႉ ပွႆႇပၼ်ၵူၼ်းတူၵ်းၶွၵ်ႈၼႆႉ ၵူၼ်းတူၵ်းၶွၵ်ႈၵၢၼ်မိူင်းသမ်ႉ ပႃးလၢႆၵေႃႉ ဢၼ်ဝႃႈၼၼ်ႉတႄႉ ဢမ်ႇပႆႇလႆႈပိုၼ်ၽၢဝ်ႇပႃး ၵူၼ်းႁဵတ်းၵၢၼ်မိူင်းလႄႈသင် ၽူႈသိုဝ်ႇၶၢဝ်ႇလႄႈသင် တိုၵ်ႉတီႉၺွပ်း ယဵတ်ႉသႂ်ႇၶွၵ်ႈယူႇတိၵ်းတိၵ်း ၼႆယဝ်ႉၼႃႇ။ ဢၼ်ၼႆႉၵေႃႈ ဢိင်မႃးၶၢဝ်ႇတီႈၶွင် ဝႅပ်ႉသၢႆႉ တႆးလတ်းလၢဝ်း တႅမ်ႈတၢင်ႇဝႆႉၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၸွမ်ၸိုင်ႈမိူင်းႁူမ်ႈတုမ် မိူင်းမၢၼ်ႈၼႆႉၼေႃႈ တေပွႆႇပၼ်ၶိုၼ်း ၵူၼ်းဢၼ်တူၵ်းၶွၵ်ႈၼႆႉၼေႃႈ ၵေႃႈၼမ်ယူႇမိူၼ်ၵၼ်ၼႆႉၼေႃႈ 24,983 ၵေႃႉ တင်းမူတ်းၼႆႉၼေႃႈ။ မႃးတေပဵၼ်ၵူၼ်းၼႂ်းမိူင်းၼွၵ်ႈမိူင်းၼေႃႈ ၵူၼ်းႁဵတ်းၽိတ်းမၢႆမီႈလႄႈသင် ၵူၼ်းဢၼ်ၽိတ်းၵူႈလွင်ႈ ၵူႈၸိူဝ်ႉၵူႈပိူင်ၵူႈလၢႆးၼႆႉၼေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်ၶၢဝ်ႇလီမိူၼ်ၵၼ်ၼႆႉၼေႃႈ တီႈဢၼ် လူင်ပွင်ၸိုင်ႈမၢၼ်ႈၼႆႉၼေႃႈ တေပွႆႇပၼ်ၶိုၼ်း ၵူၼ်းတူၵ်းၶွၵ်ႈၼႆႉၼေႃႈ ၼႂ်းပီမႂ်ႇသၢင်းၵျၢၼ်ႇၵေႃႈလီၼႆႉၼေႃႈ ဢမ်ႇၼၼ် ပီမႂ်ႇမၢၼ်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉလႄႈ ပဵၼ်ၶၢဝ်ႇလီၶႃႈ။ ဢေႃႈၶႃႈ သိုပ်ႇသေၼႆႉၵေႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ တၢင်းပဵၼ်ယေႃးၵႃႇၸိူဝ်ႉမႅင်း ၶူဝ်ႇဝိတ်ႉ 2019 ဢၼ်ႁၢဝ်ႈႁႅင်းဝႆႉယူႇယၢမ်းလဵဝ်ၼႆႉၼေႃႈ။ ႁဝ်းၶႃႈမႃးတူၺ်း 10 မိူင်းၼႆႉၼေႃႈ 10 မိူင်းဢႃႇသီႇယၢၼ်ႇၼႆႉၼေႃႈ မီးဝႆႉမိူင်းလႂ် တီႈဢၼ်ၸပ်းယေႃးၵႃႇတၢင်းပဵၼ် ၼမ်ဝႆႉလိူဝ်သေပိူၼ်ႈၼႆႉၼေႃႈ ၶႃႈမႃးလူဢၢၼ်ႇၵႂႃႇၸွမ်းၵၼ်ၼႆႉၼေႃႈ။ ဢေႃႈၶႃႈ မိူင်းထီႉၼိုင်ႈၼႆႉၼေႃႈ ဢၼ်ၼႆႉၵေႃႈ ပဵၼ်ဝႆႉမိူင်း ၽိလိပ်ႉပိၼ်းၼႆႉၼေႃႈ။ ၽိလိပ်ႉပိၼ်းၵေႃႈ မီးၵူၼ်းၸပ်းယေႃးၵႃႇတၢင်းပဵၼ်ယူႇ 5,665 ၵေႃႉၼႆႉၼေႃႈ။ မီးၵူၼ်းယူတ်းယႃႁၢႆသေ ပွၵ်ႈမိူဝ်းၶိုၼ်းႁိူၼ်းၵေႃႈ 435 ၵေႃႉ၊ ၵူၼ်းလႆႈလူႉတၢႆၵႂႃႇယဝ်ႉ 362 ၼႆႉၼေႃႈ။ သိုပ်ႇသေၼၼ်ႉ ပဵၼ်မိူင်း ဢေႃႈၶႃႈ ပဵၼ်မိူင်းဢိၼ်းတူဝ်ႇၼီးသျႃးၼႆႉၼေႃႈ။ ဢိၼ်းတူဝ်ႇၼီးသျႃးၵေႃႈ 5,516 ၵေႃႉၶႃႈ။ ၵူၼ်းဢၼ်ယူတ်းယႃႁၢႆသေ ပွၵ်ႈမိူဝ်းၶိုၼ်းႁိူၼ်းၼႆႉၼေႃႈ 548 ၵေႃႉ၊ မီးၵူၼ်းလႆႈလူႉတၢႆၵႂႃႇ 496 ၵေႃႉၼႆႉၼေႃႈ။ သိုပ်ႇသေၼၼ်ႉၼႆႉ မၢႆထီႉသၢမ် ပဵၼ်ၼႂ်းမိူင်းမလေးသျႃးၼႆႉၼေႃႈ၊ မိူင်းမလေးသျႃး ႁိုဝ်ဝႃႈ မလေးသျႃးၼႆႉၼေႃႈ ၵေႃႈ မီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ်ယူႇ 5,182 ၵေႃႉ၊ ၵူၼ်းယူတ်းယႃႁၢႆသေ ပွၵ်ႈမိူဝ်းၶိုၼ်းႁိူၼ်းၼႆႉၼေႃႈ 2,766 ၵေႃႉ၊ ၵူၼ်းလႆႈလူႉတၢႆၵႂႃႇ 84 ၼႆႉၼေႃႈ။ သိုပ်ႇသေၼၼ်ႉၼႆႉ မႃးတူၺ်းထႅင်ႈ မိူင်းသိင်ႇၵပူဝ်ႇၼႆႉၼေႃႈ၊ မိူင်းသိင်ႇၵပူဝ်ႇ မီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ်ယူႇ 4427 ၵေႃႉ။ ၵူၼ်းဢၼ်ယူတ်းယႃႁၢႆသေ ပွၵ်ႈမိူဝ်းထိုင်ႁိူၼ်းၼႆႉၼေႃႈ 683 ၵေႃႉ လႄႈ ၵူၼ်းဢၼ်လႆႈလူႉတၢႆၵႂႃႇ 10 ၵေႃႉၼႆႉၼေႃႈ။ သိုပ်ႇသေၼႆႉ မႃးတူၺ်းထႅင်ႈ ၼႂ်းမိူင်းၸိုင်ႈထႆးၼႆႉၼေႃႈ။ ၸိုင်ႈထႆးမၼ်းၼႆႉ မီးယူႇ 2700 ၵေႃႉယဝ်ႉၼႆႉၼေႃႈ။ ၵူၼ်းဢၼ်ယူတ်းယႃတူဝ်ႁၢႆသေ ပွၵ်ႈမိူဝ်းၶိုၼ်းႁိူၼ်း 1689 ၵေႃႉၼႆႉၼေႃႈ။ မီးၵူၼ်းလႆႈလူႉတၢႆၵႂႃႇ 47 ၵေႃႉယဝ်ႉၼႆႉၼေႃႈ။ သိုပ်ႇသေၼႆႉၵေႃႈ မႃးတူၺ်းထႅင်ႈ မိူင်းဝႅတ်ႉၼၢမ်းၼႆႉၼေႃႈ။ မိူင်းဝႅတ်ႉၼၢမ်း မီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ်ယူႇ 268 ၵေႃႉၶႃႈ။ ၵူၼ်းလူႉတၢႆပႆႇမီးၼႆႉၼေႃႈ။ မီးၵူၼ်းယူတ်းယႃႁၢႆသေ ပွၵ်ႈမိူဝ်းထိုင်ႁိူၼ်းယူႇ 194 ၵေႃႉၶႃႈ။ သိုပ်ႇသေၼႆႉၵေႃႈ မႃးတူၺ်းထႅင်ႈ မိူင်း ပရူႇၼႆးၼႆႉၼေႃႈ။ မိူင်းပရူႇၼႆးၵေႃႈ မီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ်ယူႇ 136 ၵေႃႉ။ မီးၵူၼ်းယူတ်းယႃႁၢႆတူဝ်သေ ပွၵ်ႈမိူဝ်းၶိုၼ်းႁိူၼ်းၼႆႉ 108 ၵေႃႉၶႃႈ။ ၵူၼ်းလႆႈလူႉတၢႆၵႂႃႇ ၼိုင်ႈၵေႃႉၶႃႈ။ သိုပ်ႇသေၼႆႉ မႃးတူၺ်းထႅင်ႈ မိူင်းၵမ်ႇပူးၶျႃးၼႆႉၼေႃႈ။ ၵမ်ႇပူးၶျႃး မီးၵူၼ်းလႆႈတိတ်းၸပ်းယေႃးၵႃႇတၢင်းပဵၼ်ယူႇ 122 ၵေႃႉ။ ၵူၼ်းဢၼ်ႁၢႆလီသေ ပွၵ်ႈမိူဝ်းၶိုၼ်းႁိူၼ်းၼႆႉၼေႃႈ 98 ၵေႃႉ။ ၵူၼ်းလူႉတၢႆ ဢမ်ႇပႆႇမီးသေၵေႃႉၼႆႉၼေႃႈ။ သိုပ်ႇသေ မႃးတူၺ်းထႅင်ႈ မိူင်းဝႅတ်ႉၼၢမ်းၼႆႉၼေႃႈ။ မိူင်းဝႅတ်ႉၼၢမ်း မီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ်ယူႇ မိူင်းလၢဝ်းၼႆႉၼေႃႈ။ ဢေႃႈၶႃႈ မိူင်းလၢဝ်းၶႃႈ မီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ်ယူႇ 19 ၵေႃႉ။ ၵူၼ်းဢၼ်ယူတ်းယႃႁၢႆသေ ပွၵ်ႈမိူဝ်းၶိုၼ်းႁိူၼ်းၼႆႉၼေႃႈ ၵေႃႈ သွင်ၵေႃႉၶႃႈ။ ၵူၼ်းလူႉတၢႆ ဢမ်ႇပႆႇမီးၼႆႉၼေႃႈ။ ၵမ်းၼႆႉ ႁဝ်းမႃးတူၺ်း မိူင်းလိုၼ်းသုတ်းၼႆႉၼေႃႈ ၵေႃႈပဵၼ်မိူင်းႁူမ်ႈတုမ် မိူင်းမၢၼ်ႈၼႆႉၼေႃႈ။ မီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ်ၼႆႉယူႇ 85 ၵေႃႉလႄႈ ၵူၼ်းဢၼ်ယူတ်းယႃႁၢႆသေ ပွၵ်ႈမိူဝ်းထိုင်ႁိူၼ်းၼႆႉ သွင်ၵေႃႉၼႆႉၼေႃႈ။ ၵူၼ်းဢၼ်လႆႈလူႉတၢႆၵႂႃႇ သီႇၵေႃႉၶႃႈ။ ၼႂ်းတင်းသဵင်ႈတင်းမူတ်းၼႆႉၼႆႉ 10 မိူင်းဢႃႇသီႇယၼ်ႇၼႆႉၼေႃႈ ၵေႃႈမီးမိူင်းဢၼ်တိတ်းၸပ်းယေႃးၵႃႇတၢင်းပဵၼ်ၼႆႉၼေႃႈ တီႈဢေႇလိူဝ်သေပိူၼ်ႈၵေႃႈ ပဵၼ်ဝႆႉမိူင်းလၢဝ်းၼႆႉၼေႃႈ မီးယူႇ 19 ၵေႃႉၼႆႉၼေႃႈ။ ၵူၼ်းဢၼ်ယူတ်းယႃႁၢႆသေ ပွၵ်ႈမိူဝ်းၶိုၼ်းႁိူၼ်း သွင်ၵေႃႉၶႃႈ။ ၵူၼ်းဢၼ်လူႉတၢႆ ဢမ်ႇပႆႇမီးၼႆႉၼေႃႈ။ မိူင်းဝႅတ်ႉၼၢမ်းၼႆႉၼေႃႈ မိူင်းမၢၼ်ႈမီး 85 ၵေႃႉၼႆႉၼေႃႈ။ မိူင်းလၢဝ်းၼႆႉၼေႃႈ မီး 19 ၵေႃႉ၊ မိူင်းမၢၼ်ႈမီး 85 ၵေႃႉၼႆႉၼေႃႈ။ ၵူၼ်းတိတ်းၸပ်းယေႃးၵႃႇတၢင်းပဵၼ် ယူႇယၢမ်းလဵဝ်ၼႆႉၼေႃႈ။ ယဝ်ႉၵေႃႈ မိူင်းၵမ်ႇပူးၶျႃး မီးယူႇ 122 ၵေႃႉၼႆႉၼေႃႈ။ မိူင်းပရူႇၼႆးၼႆႉၼေႃႈ ပရူႇၼႆးၵေႃႈ မီးယူႇ 136 ၵေႃႉဢႃႈ။ လိူဝ်သေၼၼ်ႉ ဢမ်ႇဝႃႈတေပဵၼ်မိူင်းၽိလိပ်ႉပိၼ်းၼႆႉၼေႃႈ မီးယူႇ 5000 ပၢႆၼႆႉၼေႃႈ။ သိင်ႇၵပူဝ်ႇၵေႃႈ မီးယူႇ 4000 ပၢႆၶႃႈ။ မႃႇလေးသျႃးၵေႃႈ မီးယူႇ 5000 ပၢႆၼႆႉၼေႃႈ။ မိူင်းဢိၼ်ႇတူဝ်ႇၼီးသျႃးၵေႃႈ 5000 ပၢႆမိူၼ်ၵၼ်ၶႃႈ။ မိူင်းၸိုင်ႈထႆး မီးယူႇ 2000 ပၢႆၼႆႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၶႃႈ မႃးတူၺ်း ၼႂ်း 10 မိူင်းဢႃႇသီႇယၼ်ႇၼႆႉၼႆႉၼေႃႈ ၵူၼ်းဢၼ်တိတ်းၸပ်းယေႃးၵႃႇတၢင်းပဵၼ် ၶူဝ်ႇဝိတ်ႉ 2019 ယၢမ်းၽွင်းမိူဝ်ႈလဵဝ်ၼႆႉၼေႃႈ ၵေႃႈမီးယူႇ 24115 ၵေႃႉၶႃႈ။ ႁူမ်ႈၵူၼ်းတီႈႁၢႆၶိုၼ်းတင်းမူတ်းၼႆႉၼေႃႈ သေပွၵ်ႈမိူဝ်းၶိုၼ်းႁိူၼ်းၽႂ်ႁိူၼ်းမၼ်း ၵေႃႈမီးယူႇ 6525 ၵေႃႉ။ မီးၵူၼ်းလႆႈလူႉတၢႆၵႂႃႇ 1004 ၵေႃႉယဝ်ႉၼႆႉၼေႃႈ ၼႂ်းမိူင်း 10 မိူင်းဢႃႇသီႇယၼ်ႇၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉၼႆႉ ႁဝ်းၶႃႈမႃးတူၺ်း ၼႂ်းၵမ်ႇၽႃႇ ၼႂ်းလူၵ်ႈၼႆႉၼႆႉၼေႃႈ မီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ် ၶူဝ်ႇဝိတ်ႉ 19 ယူႇယၢမ်းၽွင်းမိူဝ်ႈလဵဝ်ၼႆႉၼေႃႈ ၵေႃႈ 2193666 ၵေႃႉယဝ်ႉၶႃႈ။ မီးၵူၼ်းလႆႈလူႉတၢႆၵႂႃႇ 147384 ၵေႃႉၼႆႉၼေႃႈ။ မိူင်းဢၼ်တီႈမီးၵူၼ်းလူႉတၢႆ ၼမ်လိူဝ်သေပိူၼ်ႈ ပဵၼ်ၼႂ်းမိူင်းဢမေႇရိၵၢၼ်ႇၼႆႉၼေႃႈ။ ၵူၼ်းဢၼ်တိတ်းၸပ်းယေႃးၵႃႇတၢင်းပဵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ မီးယူႇ 67000 ၼႆႉၼေႃႈ။ 67,000 ဢေႃႈၶႃႈ။ တီႈမိူင်းဢမေႇရိၵၢၼ်ႇၼႆႉၼေႃႈ ၵေႃႈမီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ်ယူႇ 678,210 ၵေႃႉၼႆႉၼေႃႈ။ မီးၵူၼ်းလႆႈလူႉတၢႆၵႂႃႇ 34,641 ၵေႃႉၶႃႈ။ မိူင်းထီႉသွင် ပဵၼ်ဝႆႉမိူင်းသပဵၼ်းၼႆႉၼေႃႈ မီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ်ယူႇ 184,948 ၵေႃႉ မီးၵူၼ်းလႆႈလူႉတၢႆၵႂႃႇ 19,315 ၵေႃႉၶႃႈ။ မိူင်းထီႉသၢမ် ပဵၼ်ဝႆႉမိူင်းဢီႇတလီႇၼႆႉၼေႃႈ မီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ 168,941 ၵေႃႉ မီးၵူၼ်းလႆႈလူႉတၢႆၵႂႃႇ 22,170 ၵေႃႉၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉ ႁဝ်းမႃးတူၺ်း ၼႂ်းမိူင်းၸိုင်ႈထႆးၼႆႉၼေႃႈ ယူႇဝႆႉထီႉ 50 ၼႆႉၼေႃႈ။ ထီႉ 50 မီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ်ယူႇ 2,700 ၵေႃႉၶႃႈ။ မီးၵူၼ်းလႆႈလူႉတၢႆၵႂႃႇယဝ်ႉ 47 ၵေႃႉၼႆႉၼေႃႈ။ ၵမ်းၼႆႉ ႁဝ်းမႃးတူၺ်းမိူင်းႁူမ်ႈတုမ်ၼႃႇ။ မိူင်းႁူမ်ႈတုမ်ၼႆႉ ယူႇဝႆႉဢၼ်တပ်ႉထီႉ 138 ၵေႃႉ မီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ်ယူႇ 85 ၵေႃႉၼႆႉၼေႃႈ။ မီးၵူၼ်းလႆႈလူႉတၢႆၵႂႃႇ သီႇၵေႃႉ ဢေႃႈၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၼႆႉၵေႃႈ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၵေႃႈ ယိၼ်းၸူမ်းၶွပ်ႈၸႂ်ထိုင်ၼႃႇ ပီႈၼွင်ႉတႆးၶႃႈ တီႈဢၼ်မႃးၵူတ်းတိတ်းတၢမ်းပၼ်ၼႆႉၼေႃႈ ၶျွင်ႈယူႇထုပ်ႉ ၶႃႈၸၢႆးယွတ်ႈၼုမ်ႇ ၵူႈၵေႃႉၵူႈၵူၼ်းၼႆႉၼေႃႈ။ ပီႈၼွင်ႉတႆးၶႃႈ တီႈဢမ်ႇပႆႇလႆႈၵူတ်းတိတ်းတၢမ်းၼႆႉၵေႃႈ ဢွၼ်ၵၼ်ၵူတ်းတိတ်းတၢမ်းပၼ်ႁႅင်းၼႆႉၼေႃႈ ၶျွင်ႈယူႇထုပ်ႉ ၶႃႈၸၢႆးယွတ်ႈၼုမ်ႇဝႆႉၼႆႉၼေႃႈ။ ဝၼ်းၼႃႈၼႆႉၵေႃႈ တေလႆႈမီးၶလိပ်ႉမႂ်ႇမႂ်ႇ မႃးထႅင်ႈတင်းၼမ်ၼႆႉၼေႃႈ။ ၵေႃႈ ယိၼ်းၸူမ်းၶွပ်ႈၸႂ်ထိုင်ၼႆႉ ပီႈၼွင်ႉတႆးၶႃႈ ၵူႈၵေႃႉၵူႈၵူၼ်း တီႈဢၼ်ၶဝ်ႈမႃးတူၺ်းလႄႈ ၶဝ်ႈမႃးၵူတ်းလၢႆႉၵူတ်းသျႄးၼႆႉၼေႃႈ ပၼ်ၶျွင်ႈယူႇထုပ်ႉ ၶႃႈၸၢႆးယွတ်ႈၼုမ်ႇ ၵူႈၵေႃႉၵူႈၵူၼ်း ယွၼ်းသူးဝၼ်းၼႆႉၶႃႈ ပီႈၼွင်ႉတႆးၶႃႈ ယူႇလီၵိၼ်ဝၢၼ် ႁဵတ်းၵၢၼ်ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမီးငိုၼ်းမီးၶမ်းၵၼ် ၵူႈၵေႃႉၵူႈၵူၼ်း မႂ်ႇသုင်ၶႃႈ။